မႂ်ႇသုင်ၶႃႈ မႂ်ႇသုင်ထိုင်ပီႈၼွင်ႉၶဝ်တင်းသဵင်ႈၶႃႈ ပီႈၼွင်ႉၶဝ်တင်းသဵင်ႈၶႃႈ။ ၸွင်ႇပီႈၼွင်ႉႁဝ်းၶဝ် ယၢမ်ႈလႆႈငိၼ်းၵႂၢမ်းၸိူင်ႉၼႆႁိုဝ်ဝႃႈ ၵူၼ်းၵမ်ႈၽွင်ႈၼႆႉ ဝၼ်းတၢႆပႆႇထိုင်သေ တၢႆၵွၼ်ႇ ဢမ်ႇၼၼ် ပႆႇထိုင်ဝၼ်းတၢႆမၼ်းသေ သမ်ႉတၢႆၵွၼ်ႇ ၸိူင်ႉၼႆၶႃႈၼေႃႈ။ ပွင်ႇဝႃႈ ဝၼ်းတၢႆမၼ်းပႆႇထိုင်ဢေႃႈ မၼ်းတၢႆပႅတ်ႈၼွၼ်းတၢင်းၼႆၶႃႈၼေႃႈ။ ဢၼ်ၼႆႉ ၶႃႈဝူၼ်ႉဝႃႈ ပီႈၼွင်ႉၶဝ် ၵမ်ႈပႃႈၼမ် တေယၢမ်ႈလႆႈငိၼ်းၶႃႈၼေႃႈ။ တွၼ်ႈၼၼ်ႉ ၶႃႈၵေႃႈ ယင်းယၢမ်ႈလႆႈငိၼ်းၶႃႈ ၵႂၢမ်းၸိူင်ႉၼႆၼႆႉ။ လွင်ႈတၢင်းယုမ်ႇၸိူင်ႉၼႆၼႆႉ လွင်ႈဢၼ်ဝႃႈ ၵူၼ်းႁဝ်းၼႆႉ ဝၼ်းတၢႆမၼ်းပႆႇထိုင်သေယဝ်ႉ တၢႆၵွၼ်ႇ ဢမ်ႇပႆႇထိုင်ဝၼ်းတၢႆမၼ်းသေ သမ်ႉတၢႆပႅတ်ႈၼွၼ်းတၢင်းၸိူင်ႉၼႆ မၼ်းပဵၼ်တၢင်းယုမ်ႇၽိတ်းၶႃႈ တၢင်းယုမ်ႇၽိတ်းၶႃႈၼႃႈ။ တၢင်းယုမ်ႇၸိူင်ႉၼင်ႇၼႆ သမ်ႉလုၵ်ႉမႃးတီႈလႂ်ၼႆ မိူၼ်ၵဝ်ႇၶႃႈၼေႃႈ။ တၢင်းယုမ်ႇၸိူင်ႉၼႆ ပေႃးဝႃႈပဵၼ်တၢင်းယုမ်ႇၽိတ်းၼႆ မၼ်းတိုၼ်းမႃးတီႈ ပေႃႈသြႃႇ မႄႈသြႃႇ မေႃလူမေႃတွၵ်ႇ မေႃတႆႈတဵၼ်းတႆႈဢၢင်း မီးၵျူဝ်ႇမီးၵိင်း မေႃတူၺ်းပေႇတၢင်ႇၵလႃး ၸိူဝ်းၼႆႉလၢႆလၢႆၶႃႈ။ လွင်ႈတၢင်းယုမ်ႇၽိတ်း တင်းသဵင်ႈတင်းလၢႆၼႆႉ မၼ်းလုၵ်ႉမႃးတီႈဢၢႆႈမေႃၸိူဝ်းၼႆႉလၢႆလၢႆၶႃႈၼႃႈ။ ၵွပ်ႈၼၼ်လႄႈ ၵူၼ်းႁဝ်းၶႃႈၼႆႉ ပေႃးဝႃႈ ဢမ်ႇပႆႇထိုင်ဝၼ်းတၢႆသေတၢႆ ဢၼ်ဝႃႈၼႆႉ ဢမ်ႇၸႂ်ႈလွင်ႈတႄႉၶႃႈၼေႃႈ၊ ပဵၼ်လွင်ႈယုမ်ႇၽိတ်းၶႃႈ။ ၵူၼ်းႁဝ်းၼႆႉ ပေႃးဝႃႈပႆႇထိုင်ဝၼ်းတၢႆၼႆ မၼ်းတိုၼ်းဢမ်ႇတၢႆလႆႈလၢႆလၢႆၶႃႈ။ ႁဵတ်းႁိုဝ် ႁဵတ်းႁိုဝ် မၼ်းတိုၼ်းဢမ်ႇတၢႆၶႃႈ။ ပေႃးဝႃႈပႆႇထိုင်ဝၼ်းတၢႆမၼ်းၼႃႇ ပေႃးဝႃႈၵူၼ်းၵေႃႉလႂ်တၢႆယဝ်ႉၼၼ်ႉ ဝႃႈတေတၢႆမိူဝ်ႈလႂ်ၵေႃႈယဝ်ႉ မၼ်းထိုင်ဝၼ်းတၢႆမၼ်းယဝ်ႉလႄႈ မၼ်းၸင်ႇတၢႆၶႃႈ။ ပေႃးဝႃႈႁဝ်းထူၺ်ႈၸႂ်ၶဝ်ႈ ယဝ်ႉဢမ်ႇထူၺ်ႈၸႂ်ဢွၵ်ႇၵေႃႈ ပွင်ႇဝႃႈတၢႆၶႃႈၼေႃႈ။ ထူၺ်ႈၸႂ်ဢွၵ်ႇ ယဝ်ႉဢမ်ႇထူၺ်ႈၸႂ်ၶဝ်ႈၵေႃႈ တၢႆယဝ်ႉၶႃႈ။ ဢမ်ႇၼၼ် ၵူၼ်းႁဝ်းၼႆႉ ၵိၼ်ၶဝ်ႈဢေႃႈ ဢဝ်ၶဝ်ႈၶမ်ၶေႃး ႁဵတ်းတၢႆၵေႃႈ တၢႆယဝ်ႉၶႃႈ။ ဢမ်ႇၼၼ် ပႆၵႂႃႇၼႂ်းၵၢင်တၢင်းဢေႃႈၵေႃႈ ၶီႇလိုၼ်းၺႃးမၢၵ်ႇႁိၼ် ဢမ်ႇၺႃး ၶီႇလိုၼ်းၺႃးတေႃမႆႉ ၼႂ်းၵၢင်တၢင်းဢေႃႈ လူမ်ႉတၢႆ ၵေႃႈပွင်ႇဝႃႈတၢႆၶႃႈ။ ဝၼ်းတၢႆမၼ်းထိုင်လႄႈ မၼ်းၸင်ႇတၢႆၶႃႈၼေႃႈ။ ၶဝ်ႈၶမ်ၶေႃးဢေႃႈတၢႆၵေႃႈ ဝၼ်းတၢႆမၼ်းထိုင်ယဝ်ႉ မၼ်းၸင်ႇတၢႆၶႃႈ။ ထူၺ်ႈၸႂ်ဢွၵ်ႇ ဢမ်ႇထူၺ်ႈၸႂ်ၶဝ်ႈၵေႃႈ ပွင်ႇဝႃႈဝၼ်းတၢႆမၼ်းထိုင်လႄႈ မၼ်းတၢႆၶႃႈၼေႃႈ။ ထူၺ်ႈၸႂ်ၶဝ်ႈ ဢမ်ႇထူၺ်ႈၸႂ်ဢွၵ်ႇၵေႃႈ ပွင်ႇဝႃႈဝၼ်းတၢႆမၼ်းထိုင်လႄႈ မၼ်းၸင်ႇတၢႆၶႃႈ။ ၶီႇလိုၼ်းၺႃးတေႃၼႂ်းၵၢင်တၢင်းဢေႃႈ လူမ်ႉတၢႆ ၼႆၵေႃႈ ဝၼ်းတၢႆမၼ်းထိုင်လႄႈ မၼ်းၸင်ႇတၢႆၶႃႈ။ ပေႃးဝႃႈဢမ်ႇပႆႇထိုင်ဝၼ်းတၢႆ ႁဵတ်းႁိုဝ်ၵေႃႈ မၼ်းတိုၼ်းတၢႆၶႃႈ ဢမ်ႇတၢႆလႆႈၶႃႈ။ ပေႃးဝၼ်းတၢႆမၼ်းပႆႇထိုင်ၶႃႈၼေႃႈ။ မိူၼ်ၸိူင်ႉၼင်ႇ သိုၵ်း ဢၼ်ၵႂႃႇၶဝ်ႈပၢင်တိုၵ်း ၸိူင်ႉၼၼ်ၶႃႈၼေႃႈ။ ဢဝ်ဝႃႈပဵၼ်သိုၵ်းႁၢၼ်ႁိုဝ် သိုၵ်းမီးၸၼ်ႉၼိုင်ႈၵေႃႈယဝ်ႉၶႃႈ။ ပေႃးဝၼ်းတၢႆမၼ်းပႆႇထိုင် သိုၵ်းၵေႃႉၼၼ်ႉၵေႃႈ တိုၼ်းတၢႆၶႃႈ။ ႁဵတ်းႁိုဝ်ႁဵတ်းႁိုဝ် မၼ်းတိုၼ်းတၢႆၶႃႈ။ ပေႃးဝၼ်းတၢႆမၼ်းထိုင်ၼႆ သိုၵ်းၵေႃႉၼၼ်ႉၵေႃႈ တၢႆၶႃႈ။ ၺႃးမၢၵ်ႇၵွင်ႈႁေတၢႆၸိူင်ႉၼႆၶႃႈၼေႃႈ၊ ၺႃးၸၢၵ်ႈမၢၵ်ႇႁေတၢႆၸိူင်ႉၼႆ။ ပေႃးဝၼ်းတၢႆမၼ်းပႆႇထိုင်ၼႆ ၺႃးမၢၵ်ႇၵွင်ႈၵေႃႈ မၼ်းတၢႆၶႃႈ၊ ၺႃးၸၢၵ်ႈမၢၵ်ႇမၼ်းၵေႃႈ ဢမ်ႇတၢႆၶႃႈ။ ဢၼ်ၼႆႉပွင်ႇၸႂ်ၶႃႈၼေႃႈ။ ဢၼ်ဝႃႈ ဝၼ်းတၢႆပႆႇထိုင်သေ တၢႆၵွၼ်ႇဝၼ်းတၢႆ ဢၼ်ဝႃႈၼႆႉ ဢမ်ႇမီးၶႃႈ။ ပႆႇထိုင်ဝၼ်းတၢႆသေ သမ်ႉတၢႆ ဢၼ်ဝႃႈၼႆႉၵေႃႈ ဢမ်ႇမီးၶႃႈ။ ပဵၼ်တၢင်းယုမ်ႇၽိတ်းၶႃႈၼေႃႈ။ ပေႃးႁဝ်းၵႂႃႇထွမ်ႇသြႃႇ မေႃၽဵတ်ႇ မေႃၽိူဝ်ႉ မေႃၽီ မေႃလူ မေႃတွၵ်ႇ မေႃတႆႈတဵၼ်းပဵင်း မီးၵျူဝ်ႇမီးၵိင်း မေႃတူၺ်းပဵတ်ႇတၢင်ႇၵလႃး ၸိူဝ်းၼႆႉတႄႉ မၼ်းတိုၼ်းပဵၼ်ၸိူင်ႉၼႆလၢႆလၢႆၶႃႈၼေႃႈ။ ပဵၼ်ၵူၼ်းယုမ်ႇၽိတ်း ၵူၼ်းႁၼ်ၽိတ်း ၵူၼ်းမီးတၢင်းယုမ်ႇၽိတ်း မီးတၢင်းႁၼ်ၽိတ်း ၸိူဝ်းၼႆႉလၢႆလၢႆၶႃႈ။ ၵွပ်ႈၼၼ်လႄႈ ၽြႃးပဵၼ်ၸဝ်ႈလႆႈသင်ႇသွၼ်ဝႆႉဝႃႈ သတ်းၼႂ်းလေႃးၵႃႉၼႆႉ ပေႃးဝႃႈၵိူတ်ႇမႃးယဝ်ႉၼႆ တၢင်းတၢႆဢၼ်ဝႃႈၼႆႉ မၼ်းတိုၼ်းၵိုၵ်းမႃးၸွမ်းၶႃႈ။ မၼ်းတိုၼ်းၵိုၵ်းမႃးၸွမ်းတၢင်းၵိူတ်ႇၼၼ်ႉၶႃႈ။ ၵိူတ်ႇမႃးႁေ ၵႅပ်ႉဢၼ်ၵေႃႈႁေတၢႆၵေႃႈမီးၶႃႈၼေႃႈ။ ၵိူတ်ႇမႃးႁေ ဢႃႇယု မွၵ်ႈ 2-3 လိူၼ်ႁေတၢႆၵေႃႈမီးၶႃႈ။ ၵိူတ်ႇမႃး 2-3 ဝၼ်းႁေတၢႆၵေႃႈမီးၶႃႈ။ ၵွပ်ႈပိူဝ်ႈသင်လႃႇၼႆ တၢင်းတၢႆ မၼ်းၸွမ်းတၢင်းၵိူတ်ႇၼၼ်ႉမႃး၊ မၼ်းမႃးၸွမ်းတၢင်းၵိူတ်ႇၼၼ်ႉယဝ်ႉၶႃႈ။ တၢင်းတၢႆဢၼ်ဝႃႈၼႆႉ မၼ်းမီးယူႇႁိမ်းႁဝ်းၼႆႉတႃႇသေႇၶႃႈ။ တၢင်းတၢႆဢၼ်ဝႃႈၼႆႉ မၼ်းမီးသွၼ်ႈယူႇၼႂ်းလူမ်းထူၺ်ႈၸႂ်ၶဝ်ႈ လူမ်းထူၺ်ႈၸႂ်ဢွၵ်ႇၶွင်ႁဝ်းၶႃႈ။ ပွင်ႇဝႃႈ ဝၼ်းတၢႆၶွင်ႁဝ်း မီးၵူႈဝၼ်းၶႃႈ။ ဝၼ်းတၢႆၶွင်ႁဝ်း မီးၵူႈလူမ်းထူၺ်ႈၸႂ်ၶဝ်ႈဢွၵ်ႇၶွင်ႁဝ်းၶႃႈ။ ပွင်ႇၸႂ်ၶႃႈၼေႃႈ။ ၵွပ်ႈၼၼ်လႄႈ သူၵဝ်ႁဝ်းႁႃးတင်းလၢႆ သင်ၸိူဝ်ႉဝႃႈ ၶႂ်ႈမီးဢႃႇယုဢသၢၵ်ႈယိုၼ်းယၢဝ်းၼႆ ႁႂ်ႈမီးသိၼ်ႁႃႈ သိၼ်ႁႃႈၼႃႇ၊ ႁႂ်ႈမီးသိၼ်ႁႃႈ မၼ်ႈမၼ်ႈ ၵႅၼ်ႇၵႅၼ်ႇ ၵိုမ်းၵိုမ်း၊ ႁဝ်းတေမီးဢႃႇယုဢသၢၵ်ႈယိုၼ်းယၢဝ်းသေဢမ်ႇၵႃး သမ်ႉတေမီးတင်း လွင်ႈယူႇလီၵိၼ်ဝၢၼ် လွင်ႈသိူဝ်းသႃႇလူမ်ၸႂ် လွင်ႈမၢၵ်ႈမီးၸိူဝ်းၼႆႉ ၵေႃႈတေၸွမ်းမႃး ၸွမ်းမႃးၸိူင်ႉၼၼ်ၶႃႈၼေႃႈ။ သင်ၸိူဝ်ႉဝႃႈ ၵူၼ်းႁဝ်းဢမ်ႇမီးသိၼ်ႁႃႈသဵၼ်ႈသေ ႁဵတ်းၽိတ်းသိၼ်ႁႃႈသဵၼ်ႈၼႆ ဢမ်ႇဝႃႈၸၢတ်ႈၼႆႉ ၸၢတ်ႈၼႃႈ ႁဝ်းဢႃႇယုဢသၢၵ်ႈ ဢမ်ႇယိုၼ်းယၢဝ်းလႆႈၶႃႈ။ ဢႃႇယုဢသၢၵ်ႈပွတ်းၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းႁဵတ်းၽိတ်းသိၼ်ႁႃႈသဵၼ်ႈၼႆႉယူႇတႃႇသေႇ ပေႃးၼႆ ၵွပ်ႈၼၼ်လႄႈ သူၵဝ်ႁဝ်းႁႃးတင်းလၢႆ လွင်ႈဝႃႈ ပႆႇထိုင်ဝၼ်းတၢႆသေတၢႆၵွၼ်ႇ ဝၼ်းတၢႆပႆႇထိုင်သေသမ်ႉတၢႆၵွၼ်ႇ ၸိူဝ်းၼႆႉ ပဵၼ်တၢင်းႁၼ်ၽိတ်း ပဵၼ်တၢင်းယုမ်ႇၽိတ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ဝၼ်းတၢႆၶွင်ၵူၼ်းႁဝ်းၼႆႉ မီးယူႇၵူႈၶိင်ႇၵူႈၶၢဝ်းၶႃႈ။ တၢင်းတၢႆဢၼ်ဝႃႈၼႆႉ မၼ်းမီးသွၼ်ႉယူႇၼႂ်းၸၢတ်ႈပၢၼ်ၶွင်ႁဝ်းၼႆႉယဝ်ႉၶႃႈ။ လွင်ႈဝႃႈ ပႆႇထိုင်ဝၼ်းတၢႆသေတၢႆၼႆႉ မၼ်းတိုၼ်းဢမ်ႇမၢၼ်ႇဢမ်ႇမႅၼ်ႈ ဢမ်ႇမီးလႃးလႃးၶႃႈၼေႃႈ။ ႁႂ်ႈပီႈၼွင်ႉၶဝ် မေႃပွင်ႇၸႂ်မွၵ်ႈၵႃႈၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ၵႂႃႇယုမ်ႇၵႂၢမ်းမေႃပေႃႈသြႃႇမႄႈသြႃႇ မေႃတႆးတဵၼ်းတႆးဢၢင်း မႄႈၵဵဝ်ႇမႄႈၵိင်း မေႃတူၺ်းပေႇတၢင်ႇၵလႃးၸိူဝ်းၼႆႉ မၼ်းၵေႃႈတေလႆႈလွင်ႈတၢင်းႁၼ်ၽိတ်း တၢင်းႁူႉၽိတ်းၸိူဝ်းၼႆႉမႃးၶႃႈၼေႃႈ။ ၵွပ်ႈပိူဝ်ႈလွင်ႈတၢင်းႁၼ်ၽိတ်း လွင်ႈတၢင်းႁူႉၽိတ်း လွင်ႈတၢင်းဝူၼ်ႉၽိတ်းၸိူဝ်းၼႆႉႁေ တေႁဵတ်းႁႂ်ႈႁဝ်းတုၵ်ႉၶၶႃႈ။ ႁဝ်းတေတုၵ်ႉၶယွၼ်ႉၵွပ်ႈလွင်ႈၸိူင်ႉႁိုဝ်လႃႇၼႆ ၵူဝ်တၢႆဢႃႈ ၵူဝ်တၢႆၶႃႈ။ လွင်ႈၵူဝ်တၢႆၼႆႉ တေႁဵတ်းႁႂ်ႈသူလႆႈထူပ်းတၢင်းတုၵ်ႉၶၶႃႈၼေႃႈ။ ပေႃးဝႃႈလွင်ႈတၢင်းတုၵ်ႉၶၸိူဝ်းၼၼ်ႉ သမ်ႉပဵၼ်ၸိူင်ႉႁိုဝ်လႃႇၼႆ သူတေလႆႈမႄႈၵဵဝ်ႇမႄႈၵိင်းယူႇတႃႇသေႇၶႃႈၼႃႈ။ သူတေလႆႈတႆးတဵၼ်းတႆးဢၢင်းယူႇတႃႇသေႇ။ သူတေလႆႈၵႂႃႇ မျွၵ်ႉသတ်ႉတႃႇတီႈသြႃႇမေႃၽဵတ်ႇမေႃၽိူဝ်ႉမေႃၽီၸိူဝ်းၼၼ်ႉယူႇတႃႇသေႇၶႃႈၼေႃႈ။ ၼင်ႇႁိုဝ်သူပေႃးတေဢမ်ႇတၢႆငၢႆႈငၢႆႈ၊ ၼင်ႇႁိုဝ်သူပေႃးတေဢမ်ႇတၢႆၵွၼ်ႇဝၼ်းတၢႆ၊ ၼင်ႇႁိုဝ်သူပေႃးတေဢမ်ႇတၢႆဢွၼ်တၢင်းဝၼ်းတၢႆၶွင်သူ ၸိူင်ႉၼႆၶႃႈၼေႃႈ။ တႃႇသူတေၵႂႃႇၸူးသြႃႇၼၼ်ႉ သူၵေႃႈသမ်ႉတေလႆႈမီးငိုၼ်းၶႃႈၼေႃႈ။ တႃႇသူတေလႆႈမီးငိုၼ်း သူသမ်ႉတေလႆႈႁဵတ်းၵၢၼ်ၶႃႈ။ ၵွပ်ႈၼၼ် ပေႃးသူယုမ်ႇသြႃႇ သြႃႇပေႃႈသြႃႇမႄႈသြႃႇ မေႃလူမေႃတႆးတဵၼ်း မႄႈၵဵဝ်ႇမႄႈၵိင်း မေႃတူၺ်းပေႇတၢင်ႇၵလႃးၸိူဝ်းၼႆႉ သူတိုၼ်းဢမ်ႇမီးတၢင်းသိူဝ်းၸႂ်လႆႈၶႃႈ။ သူဢမ်ႇမီးတၢင်း တႃႇတေပူၼ်ႉတၢင်းတုၵ်ႉၶလႆႈၶႃႈ။ ၵွပ်ႈၼၼ် ႁႂ်ႈသူယွမ်းႁပ်ႉဝႃႈ သတ်းၼႂ်းလေႃးၵႃႉၼႆႉ မိူဝ်ႈၵိူတ်ႇမႃးယဝ်ႉၼႆႉ မီးတၢင်းတၢႆယူႇတႃႇသေႇၶႃႈ။ ႁႂ်ႈသူယွမ်းႁပ်ႉဝႆႉၸိူင်ႉၼႆသေ ယဝ်ႉႁႂ်ႈသူမီးသတိ တေယုမ်ႇသင်ၵေႃႈ ႁႂ်ႈမေႃၸႂ်ႉပိင်ႇၺႃႇဢွၵ်းဢေႃၶွင်တူဝ်ၸဝ်ႈၵဝ်ႇ ထတ်းသၢင်ဝႃႈ လွင်ႈလႂ်မၢၼ်ႇမႅၼ်ႈ လွင်ႈလႂ်ဢမ်ႇမၢၼ်ႇမႅၼ်ႈ ၸိူင်ႉၼႆၶႃႈၼေႃႈ။ ပေႃးႁဝ်းၵႂႃႇယုမ်ႇသြႃႇမေႃၽဵတ်ႇ ပေႃႈသြႃႇမႄႈသြႃႇ မေႃလူတႆးတဵၼ်းတႆးဢၢင်း တူၺ်းပေႇတၢင်ႇၵလႃးၸိူဝ်းၼႆႉ လွင်ႈတၢင်းယုမ်ႇၸိူဝ်းဢၼ်လုၵ်ႉတီႈဢၢႆႈမေႃၸိူဝ်းၼႆႉမႃးၼႃႇ မၼ်းပဵၼ်လွင်ႈၽိတ်းလၢႆလၢႆၶႃႈ။ မၼ်းဢမ်ႇၸႂ်ႈမီးလွင်ႈသင်ထုၵ်ႇမႅၼ်ႈသေမဵဝ်းၶႃႈၼႃႇ။ ၵွပ်ႈၼၼ် ၶႃႈပၼ်ၾၢင်ႉထိုင်ပီႈၼွင်ႉၶဝ် ထႅင်ႈၵမ်းၼိုင်ႈၶႃႈ။ ယႃႇပေၵႂႃႇယုမ်ႇ မေႃပေႃႈသြႃႇမႄႈသြႃႇ မေႃၽဵတ်ႇမေႃၽိူဝ်ႉမေႃၽီ မေႃတႆးတဵၼ်းတႆးဢၢင်း မေႃတူၺ်းပေႇတၢင်ႇၵလႃးၸိူဝ်းၼႆႉလႃးလႃးၶႃႈၼေႃႈ။ ၵွပ်ႈၼၼ် ၼႂ်းဝီႇတီႇဢူဝ်ႇႁူဝ်ၼႆႉ ယွၼ်းတုင်းတၵ်ႉမႂ်ႇသုင်ထိုင်ပီႈၼွင်ႉၶဝ် မွၵ်ႈၵႃႈၼႆႉၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။